ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်း ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ SAISKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉၺႃးၵၼ်ထႅင်ႈလိုၵ်ႉလိုၵ်ႉဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးဝီႇတီႇဢူဝ်ႇၼႆႉၶႃႈၼေႃႈ မီးၼွင်ႉၵေႃႉၼိုင်ႈၼႆႉၶႃႈၼေႃႈ ထၢမ်မႃးၼႂ်း ၶွမ်းမႅၼ်ႉမႃးတီႈၼႂ်း ၶျႅၼ်ႇၼႄႇ ယူႇထုပ်ႉၼႆႉၶႃႈၼေႃႈ။ ၵေႃႈဝႃႈ ၸွင်ႇမီး Y81 ၼႆႉၶႃႈၼေႃႈ ႁဵတ်းၸိူင်ႉသႂ်ႇလိၵ်ႈတႆးၶႃႈလႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ တွၼ်ႈတႃႇၼွင်ႉၼွင်ႉ ပီႈပီႈ ၸိူဝ်းတီႈၶဝ်ၸႂ်ႉ ဝီႇဝူဝ်ႇ Y81 ၼႆႉၶႃႈၼေႃႈ။ တေပဵၼ် Y81 ၼႆႉ ပေႃးဝႃႈ ဢမ်ႇမၼ်ႈၸႂ်ၼႆ ပီႈၼွင်ႉၶဝ်ၵေႃႈ မႃးတူၺ်းတီႈၼႂ်းၼႆႉလႆႈၼႆႉၶႃႈၼေႃႈ။ မႃးတူၺ်းတီႈ သႅတ်ႉတိင်ႇ ယဝ်ႉၵေႃႈ မႃးၵၢၼ်တင်ႈၶႃႈၼႆႉၶႃႈၼေႃႈ တင်ႈၶႃႈၽိူမ်ႉတိူမ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးတီႈ ၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ ဢပၢဝ်ႉၾူၼ်း ၼႆႉၶႃႈၼေႃႈ။ တီႈၼႆႈမၼ်းတေမီးပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ 1812 ၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ်ဢဝ် ဝီႇဝူဝ်ႇ 1812 ၼႆႉ ၵႂႃႇႁႃတူၺ်းၼႂ်း ၵူးၵိူဝ်ႇၼႆႉ မၼ်းတေမီးပဵၼ် ဝီႇဝူဝ်ႇ Y81 ၼႆႉၵမ်းလဵဝ်ၶႃႈၼေႃႈ။ Y81 Y81i ၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၵၼ်ၼႆႉၶႃႈၼေႃႈ တေပဵၼ် ဢႅၼ်ႇတရွႆႉ 8.1.0 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မႂ်ႇယူႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးတူၺ်းယဝ်ႉၼႆႉၶႃႈၼေႃႈ ၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ၼႆႉၶႃႈၼေႃႈ ပၼ်ဢဵၼ်ပၼ်ႁႅင်းသေၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉၶႃႈၼေႃႈ ပေႃးပီႈၼွင်ႉၶဝ် တူၺ်းၶလိပ်ႉၶွင်ၶႃႈႁဝ်းယဝ်ႉၼႆႉၶႃႈၼေႃႈ မိူၼ်ၸိူင်ႉ တူၺ်းယူႇထုပ်ႉယဝ်ႉ ဢမ်ႇၸိုၼ်ႈဢမ်ႇသႂ်ၼႆႉၵေႃႈ ပီႈၼွင်ႉၶဝ်ယႃႇလိုမ်းၵႂႃႇတဵၵ်းတူၺ်းတီႈ ႁႂ်ႈမၼ်းပဵၼ် ၾူး HD ၼၼ်ႉၵေႃႈ 720 1080 ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မိူၼ်ၸိူင်ႉႁဝ်းၶႃႈတူၺ်းယူႇထုပ်ႉၼႆႉၶႃႈၼေႃႈ ၼင်ႇႁိုဝ်မၼ်းပေႃးတေ ၸိုၼ်ႈသႂ်ၼၼ်ႉ တေႁဵတ်းၸိူင်ႉႁိုဝ်တူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉ ၶဝ်ႈၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ။ မိူၼ်ၸိူင်ႉၶဝ်ႈၵႂႃႇတူၺ်းတီႈၶလိပ်ႉတီႈၼႆႈၼႆႉၶႃႈၼေႃႈ ၵမ်းၶႃႈ။ ၶႃႈတေတဵၵ်းၶၢမ်ႈၵွၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ တူၺ်းမိူၼ်ၸိူင်ႉၶလိပ်ႉဢၼ်ၼႆႉၼႆႉၶႃႈၼေႃႈ ဢမ်ႇပေႃးၸိုၼ်ႈသႂ်ၼႆ ပီႈၼွင်ႉၶဝ်ၵေႃႈ ယႃႇလိုမ်းမႃးတဵၵ်းတီႈသၢမ်မဵတ်ႉတၢင်းၼိူဝ်ၼႆႉၶႃႈၼေႃႈ တဵၵ်းတီႈၶလိပ်ႉတီႈၼႆႈၼႆႉၶႃႈၼေႃႈ။ မၼ်းတေမီး ႁဝ်းၶႃႈတဵၵ်းၶဝ်ႈၵႂႃႇတီႈၶလိပ်ႉတီႈၼႆႈၼႆႉၶႃႈ မၼ်းတေမီးသၢမ်မဵတ်ႉတၢင်းၼိူဝ်ၼႆႉၼႆႉၶႃႈၼေႃႈ။ ပေႃးပဵၼ်ၶွမ်းၵေႃႈ တေမီးတၢင်းတႂ်ႈၼႆႉၶႃႈၼႃႇ ႁႃတူၺ်းတီႈၼႂ်းၼႃႈဝီႇတီႇဢူဝ်ႇၼၼ်ႉၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေမီးႁႂ်ႈႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ တီႈၼႆႈၶႃႈ ပေႃးႁဝ်းၶႃႈတဵၵ်းတီႈၼႆႈ တဵၵ်းတီႈၼႆႈပုပ်ႉ တဵၵ်းၸိမ်ႉ ယဝ်ႉၵေႃႈတေတဵၵ်းသၢမ်ၸဵင်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးတီႈတႂ်ႈၼႆႉၼႆႉၶႃႈၼေႃႈ ႁႂ်ႈႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ မၼ်းတေမီးဝႃႈ ၶုၼ်ႇၼၽၢပ်ႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ၶႂႃႇလတီႇၼႆႉၶႃႈၼေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းတေလိူၵ်ႈဝႆႉ 360 ပိၵ်ႉသႄႇဝႆႉၼႆႉၶႃႈၼေႃႈ 360 ပိၵ်ႉသႄႇၼႆႉၶႃႈၼေႃႈ။ မၼ်းတေဢမ်ႇပေႃးၸိုၼ်ႈသႂ်ၼႆႉၶႃႈၼေႃႈ။ ပေႃးပဵၼ် တူဝ်လဵၵ်ႉလဵၵ်ႉဝႃႈသင်ၸိူဝ်းၼႆႉ ပီႈၼွင်ႉၶဝ်တေဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ထုၵ်ႇလီ လိူၵ်ႈတီႈ 720 ဢမ်ႇၼၼ်ၵေႃႈ 1080 ၼႆႉၶႃႈၼေႃႈ။ ၶႃႈႁဝ်းဢဝ်ၶိုၼ်ႈဝႆႉပဵၼ် ရတပ်ႉ ၾူး HD ယူႇၼႆႉၶႃႈၼေႃႈ ၾူး HD ၼႆႉၶႃႈၼေႃႈ 720 ၼႆႉၶႃႈၼေႃႈ။ မၢင်ၶလိပ်ႉတေပဵၼ် 1080 ၼႆႉၶႃႈၼေႃႈ ပိၵ်ႉသႄႇၼႆႉၶႃႈၼေႃႈ လိူၵ်ႈ 720 တီႈၼႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၶလိပ်ႉဝီႇတီႇဢူဝ်ႇၶွင်ႁဝ်းၶႃႈၵေႃႈတေ ၸိုၼ်ႈသႂ်မႃးၼႆႉၶႃႈၼေႃႈ။ သင်ၸိူဝ်ႉတွၼ်ႈတႃႇၽႂ်တူၺ်းဢမ်ႇႁၼ်ၼႆ တူဝ်လိၵ်ႈၸိူင်ႉၼႆၵေႃႈတေၸိုၼ်ႈမႃးၼႆႉၶႃႈၼေႃႈ။ ပေႃးႁဝ်းၶႃႈၸႂ်ႉဢိၼ်ႇထႃႇၼႅတ်ႉဢမ်ႇႁႅင်းၼႆၵေႃႈ တူၺ်းတီႈဢၼ် ၶႂႃႇလတီႇ ၶုၼ်ႇၼၽၢပ်ႈမၼ်းတႅမ်ႇဢိတ်းၼိုင်ႈၵေႃႈတေလႆႈယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈၽႂ်မီးဢိၼ်ႇထႃႇၼႅတ်ႉ ဝၢႆႇၾၢႆႇႁႅင်းၼႆၵေႃႈ တူၺ်းတီႈပဵၼ် ၾူး HD ၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးၶဝ်ႈလွင်ႈမၼ်းတေလီၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် Y81 ၼႆႉၶႃႈၼေႃႈ။ မိူဝ်ႈလဵဝ်ဢၢၼ်ႇလိၵ်ႈတႆးပႆႇလႆႈၼႆႉၶႃႈၼေႃႈ တီႈၶႃႈတႅမ်ႈဝႆႉၸိူင်ႉၼႆၼႆႉၶႃႈၼေႃႈ ၼႂ်းၶျႅၼ်ႇၼႄႇ ယူႇထုပ်ႉၼႆႉၶႃႈၼေႃႈ ပဵၼ်လိၵ်ႈတႆး ယူႇၼီႇၶူတ်ႉ ၵူႈဢၼ်ၼႆႉၶႃႈၼေႃႈ။ ဢၢၼ်ႇဢမ်ႇလႆႈၼႆႉၶႃႈ။ ၼင်ႇႁိုဝ်မၼ်းတေဢၢၼ်ႇလႆႈၼၼ်ႉ ၶႃႈၵေႃႈတေမႃးသႂ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ ႁဵတ်းၸွမ်းၵၼ်ၵႂႃႇၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၸႂ်ႉလုၼ်ႈၼႆႉၼႆႉၶႃႈၼေႃႈ ဢွၼ်တၢင်းသုတ်းၵေႃႈ ဢမ်ႇၵႂႃႇတီႈလႂ်ၼႆႉၶႃႈၼေႃႈ ၵေႃႈမႃးတီႈ ဢၼ်ၼႆႉ ပႆႇလႆႈသႂ်ႇဢီးမေးလ်ဝႆႉၼႆၶႃႈၼေႃႈ။ ၼႆႉၶႃႈ ႁဝ်းတေသႂ်ႇဢီးမေးလ်ၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ တႃႇသႂ်ႇၼႂ်း ဢႅပ်ႉသတူဝ်း ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢၼ်သႂ်ႇဢီးမေးလ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈၵေႃႈ တွၼ်ႈတႃႇပီႈၼွင်ႉၶဝ် ၸိူဝ်းတီႈဢၼ်မီးဢီးမေးလ်ဝႆႉယူႇၼၼ်ႉ ဢမ်ႇလူဝ်ႇ တၢပ်ႈလူဝ်ႇၵႂႃႇယုင်ႈၼႆၶႃႈၼေႃႈ။ ၶၼ်ႈတွၼ်ႈၼႆႉၼႆၶႃႈၼေႃႈ သႂ်ႇယဝ်ႉတူဝ်ႈလီငၢမ်းၼႆၶႃႈ။ ပေႃးၶဝ်ႈမႃးၼႂ်း ဢႅပ်ႉသတူဝ်း ၵေႃႈတေပဵၼ် ၶဝ်ႈမႃးတီႈၼႆႈၼႆၶႃႈၼေႃႈ။ မႃးတႅမ်ႈႁႃတီႈ ၸႅတ်ႉၾွၼ်ႉ ၼႆၶႃႈၼေႃႈ။ ၸၢမ်းတူၺ်း ၸႅတ်ႉၾွၼ်ႉ ၵွၼ်ႇၼႆၶႃႈၼေႃႈ။ ဝီႇဝူဝ်ႇ ၼႆႉသႂ်ႇငၢႆႈၼႆၶႃႈၼေႃႈ။ သႂ်ႇၽၢၼ်ႇ ဢႅပ်ႉသတူဝ်း ၵေႃႈလႆႈၼႆၶႃႈၼေႃႈ။ သႂ်ႇဢႅပ်ႉ ၸႅတ်ႉၾွၼ်ႉ ၼႆႉမႃးတိတ်းတင်ႈတူၺ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ဢိၼ်ႇထႃႇၼႅတ်ႉဝႆးဢိတ်းၼိုင်ႈၼႆၶႃႈၼေႃႈ။ ၵမ်းလဵဝ်ၵေႃႈ 97 ၼႆၶႃႈၼေႃႈ။ ပႂ်ႉႁႂ်ႈမၼ်းတိတ်းတင်ႈပႅပ်ႉၵမ်းၼိုင်ႈၼႆၶႃႈၼေႃႈ။ 98 99 ဢၼ်ၼႆႉၵေႃႈ ႁဝ်းၶႃႈၸၼ်ဢဝ် ဢႅပ်ႉၸႅတ်ႉၾွၼ်ႉ ၼႆၶႃႈၼေႃႈ ၼႂ်း ဢႅပ်ႉသတူဝ်း ၼႆၶႃႈၼေႃႈ။ ႁဝ်းၵေႃႈ ပွႆႇႁႂ်ႈမၼ်းတိတ်းတင်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵမ်ႁူဝ်ပၢၵ်ႇ တဵမ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တိတ်းတင်ႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈယဝ်ႉ တူဝ်လီငၢမ်းၼႆၶႃႈၼေႃႈ။ ၶဝ်ၵေႃႈမႃးပိုတ်ႇတီႈၼႆႈၼႆၶႃႈၼေႃႈ။ တဵၵ်းပိုတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိူင်ႈတေထိူင်းဢိတ်းၼိုင်ႈၼႆၶႃႈ။ ၶဝ်ၵေႃႈတဵၵ်းတီႈ ဢၼုယၢတ်ႈၼႆၶႃႈၼေႃႈ။ ဢလွင်းၼႆၶႃႈ ၽႃႇသႃႇဢင်းၵိတ်ႉ။ ပေႃးမႃးတီႈၼႆႈၵေႃႈ မိူၼ်ၸိူင်ႉၼင်ႇၶလိပ်ႉ တီႈၶႃႈႁဝ်းယၢမ်ႈလူင်းဝႆႉၼႆၶႃႈၼေႃႈ။ သႅတ်ႉၾွၼ်ႉၼႆႉ ႁဝ်းၶႃႈၵေႃႈမႃး ဢမ်ႇလူဝ်ႇၶဝ်ႈၵႂႃႇတီႈလႂ်ၼႆၶႃႈၼေႃႈ။ တဵၵ်းတီႈတၢင်းၼိူဝ်ၼႆႉၶႃႈၼေႃႈ။ သၢမ်ၸဵင်ႇၼၼ်ႉ သၢမ်ၶိတ်ႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈမႃးႁႃတီႈဝႃးသျၢၼ်းၼႆၶႃႈၼေႃႈ။ တဵၵ်းတီႈဝႃးသျၢၼ်းတီႈၼႆႈၼႆၶႃႈၼေႃႈ။ တီႈၼႆႈၵေႃႈ တေမီးလိၵ်ႈတႆးႁဝ်းၶႃႈ တင်းၼမ်တင်းလၢႆၼႆၶႃႈၼေႃႈ။ ၽႂ်ၶႂ်ႈၸႂ်ႉဢၼ်လႂ်ၵေႃႈ လိူၵ်ႈလိူၵ်ႈႁႂ်ႈၸႂ်ႉၸၢမ်းတူၺ်းၼႆၶႃႈၼေႃႈ။ ပေႃးၸႂ်ႉယဝ်ႉ ဢၢၼ်ႇဢမ်ႇလႆႈၼႆၵေႃႈ မႃးလၢႆႈဢၢၼ်ႇမၼ်းၸၢမ်းတူၺ်းထႅင်ႈၵေႃႈ တေလႆႈၼႆၶႃႈၼေႃႈ။ တေမီးလိၵ်ႈတႆးတီႈ လိၵ်ႈတႆးႁၢင်ႈလီၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်မိူဝ်ႈၵႆႈၼၼ်ႉ ၶႃႈႁဝ်းဢဝ် ၼမ်ႉတဵင်း 2017 ၼႆႉ ၸၢမ်းတူၺ်းၵႂႃႇတီႈၼႂ်း vivo V11i ၼႆၶႃႈၼေႃႈ။ ၼမ်ႉတဵင်း 2017 ၼႆႉ ၸႂ်ႉလႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းတေၸၢမ်းတူၺ်း ၼမ်ႉၶူင်းဝႅပ်ႉပရူဝ်ႇ ၼႆၶႃႈၼေႃႈ။ တေၸၢမ်းတူၺ်းဢၼ်ၼႆႉၼႆၶႃႈၼေႃႈ။ ၵမ်းၼႆႉၼႆၶႃႈၼေႃႈ။ ၼမ်ႉၶူင်းဝႅပ်ႉပရူဝ်ႇ ၼႆၶႃႈၼေႃႈ။ ပေႃးၸေႃႇၺႃႇၶိုၼ်ႈမႃးၸိူင်ႉၼႆၵေႃႈ ပႂ်ႉၵမ်းသေ ပိၵ်ႉသဵင်မၼ်းၼႆၶႃႈ ပိၵ်ႉၶိူင်ႈမၼ်းၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈတဵၵ်းတီႈၸဵင်ႇတၢင်းၼိူဝ် ယဝ်ႉၵေႃႈ တေမႃးတီႈတဵၵ်းတီႈဝႃႈ ၶၢမ်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးလူတ်ႇတီႈတၢင်းတႂ်ႈမၼ်းၼႆၶႃႈၼေႃႈ။ တၢဝ်းလူတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် တိုၵ်ႉတၢဝ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈမႃးထႅင်ႈၸိူင်ႉၼႆၼႆ ႁဝ်းၶႃႈၵေႃႈ မႃးပိၵ်ႉတၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းပိၵ်ႉၼႆၶႃႈၼေႃႈ။ ပေႃးပိၵ်ႉ မၼ်းၵေႃႈ တေၶိုၼ်ႈမႃးထႅင်ႈၵမ်း ၵေႃႈတဵၵ်းဢၼ်ၼႆႉၼႆၶႃႈၼေႃႈ။ ၶၢမ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးၸၼ်ယဝ်ႉယဝ်ႉလႄႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းသႅတ်ႉတီႈၼႆႈၼႆၶႃႈၼေႃႈ။ သႅတ်ႉတွၼ်ႈတႃႇဢၼ်လႂ်ၼႆၶႃႈၼေႃႈ။ ၵေႃႈ တွၼ်ႈတႃႇ ဝီႇဝူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ဝီႇဝူဝ်ႇ ၼႆၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈထမ်းတေႃႇၼႆၶႃႈၼေႃႈ။ ၶဵတ်ႉလပ်ႉ ဢီႈသင်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵေႃႈဢွၵ်ႇမႃး ႁဝ်းၶႃႈၵေႃႈ ထမ်းတေႃႇၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼႆၶႃႈၼေႃႈ။ တိုၵ်ႉတင်ႈယူႇၼႆၶႃႈၼေႃႈ။ ပေႃးဝႃႈမၼ်းဢွၵ်ႇမႃးၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ တဵၵ်းတီႈ ၶဝ်ႈၵႂႃႇတီႈၽၢႆႇၼႂ်းၶိူင်ႈၼႆၶႃႈၼေႃႈ။ တီႈၶႅပ်းႁၢင်ႈၵူၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈတူဝ်ထီႇၼႆၶႃႈၼေႃႈ။ ပႅပ်ႇတူဝ်ဢၵ်ႉသွၼ်ၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ ဢၼ်ၼႆႉၵေႃႈ ပႆႇၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉပဵၼ်တူဝ်ဢီႈသင်ဢမ်ႇႁူႉၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇၸၢမ်းတူၺ်းၼႆၶႃႈ။ ဢၼ်ၼႆႉပဵၼ် ၼီႇတိူဝ်ႇ သရိပ်ႉ ၼႆၶႃႈၼေႃႈ။ ဢီႈသင်ဢမ်ႇႁူႉၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈၾွၼ်ႉတီႈၶႃႈႁဝ်းသႂ်ႇၶဝ်ႈၵႂႃႇပဵၼ် ၼမ်ႉၶူင်းဝႅပ်ႉပရူဝ်ႇၼႆၶႃႈၼေႃႈ။ ပေႃးဝႃႈမၼ်းပႆႇၶိုၼ်ႈမႃးၸိူင်ႉၼႆၼႆႉ ပီႈၼွင်ႉၶဝ်သႂ်ႇၸၢမ်းတူၺ်းထႅင်ႈၵမ်းၼိုင်ႈ ဢမ်ႇၼၼ်ၵေႃႈ ရီႇသတၢတ်ႉၶိူင်ႈၼႆၶႃႈၼေႃႈ။ သႂ်ႇလၢႆလၢႆၵမ်းတူၺ်းၼႆၶႃႈ။ ၶႃႈႁဝ်းတေရီႇသတၢတ်ႉၶိူင်ႈတူၺ်းၵွၼ်ႇၼႆၶႃႈၼေႃႈ။ မၢင်ပွၵ်ႈမၼ်းတေဢမ်ႇဢွၵ်ႇမႃးၵမ်းသိုဝ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇဢွၵ်ႇမႃးၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ သႂ်ႇသေ ၶဝ်ႈၵႂႃႇႁေ တေမႃးၸႂ်ႉၵမ်းလဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈထုၵ်ႇလီလႆႈရီႇသတၢတ်ႉၶိူင်ႈပၼ်ၵမ်းၼိုင်ႈၼႆၶႃႈၼေႃႈ။ ႁႂ်ႈမၼ်း ပုတ်ႉ ပရူဝ်ႇၵရႅမ်ႇမၼ်းမႂ်ႇၼႆၶႃႈၼေႃႈ။ မၼ်းၵေႃႈတေ ၶဝ်ႈပႃးမႃးၸွမ်းၵမ်းလဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇယဝ်ႉ မၢင်ပွၵ်ႈ ဢၢပ်ႈတေလႆႈပႂ်ႉႁိုင်ဢိတ်းၼိုင်ႈၼႆၶႃႈၼေႃႈ။ မၼ်းတေဢမ်ႇဢွၵ်ႇမႃးပၼ်ၵမ်းလဵဝ်ၼႆၶႃႈၼေႃႈ။ ပိၵ်ႉၶိူင်ႈသေ ပိုတ်ႇမႂ်ႇၼႃႇ လီတီႈသုတ်းၼႆၶႃႈၼေႃႈ။ ပေႃးၶိုၼ်ႈမႃး ႁဝ်းၵေႃႈၶဝ်ႈၵႂႃႇတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၸွင်ႇမၼ်းဝႃႈ တီႈၾွၼ်ႉတီႈႁဝ်းၶႃႈသႂ်ႇဝႆႉၼၼ်ႉ ၸွင်ႇပႃးဢွၵ်ႇမႃးၼႂ်းၶိူင်ႈမၼ်းႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈ ပႂ်ႉၵမ်းၼိုင်ႈၼႆၶႃႈ။ ၶိူင်ႈမၼ်းတိုၵ်ႉပိုတ်ႇၼႆၶႃႈၼေႃႈ။ ၵေႃႈမႃးတီႈၼႆႈၵေႃႈ ၶဝ်ႈၵႂႃႇတီႈ ဢၢႆႇတိမ်း ၼႆၶႃႈၼေႃႈ၊ ဢၢႆႇတိမ်း ၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ ၽၢႆႇၼႂ်းၶိူင်ႈတီႈၼႆႈၶႃႈၼေႃႈ၊ ၶႅပ်းႁၢင်ႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈ။ ယဝ်ႉၵေႃႈၶဝ်ႈမႃးတီႈတူဝ်ထီႇၼႆၶႃႈၼေႃႈ။ ดาวน์โหลดแบบอักษร ဢၼ်ၼႆႉ ဢမ်ႇပႆႇၶဝ်ႈမႃးၼႆၶႃႈၼေႃႈ။ ၶႃႈၵေႃႈတေၵႂႃႇသႂ်ႇၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႃးတီႈ သႅတ်ႉၾွၼ်ႉ ၼႆၶႃႈၼေႃႈ။ သႅတ်ႉၾွၼ်ႉ ၵေႃႈမႃးတီႈ သျၢၼ်း တီႈမိူဝ်ႈၵႆႈၼၼ်ႉထႅင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေၸၢမ်းတူၺ်း ၼမ်ႉတဵင်း 2017 ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ တၢဝ်းလူတ်ႇ ၼႆၶႃႈၼေႃႈ။ ပေႃးၸေႃႇၺႃႇၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ ၶူဝ်းသၼႃးၶိုၼ်ႈမႃး ႁဝ်းၶႃႈၵေႃႈ ပိၵ်ႉလူင်းၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ တေၶၢမ်ႈတီႈၼႆႈၶႃႈ။ ယဝ်ႉၵေႃႈ မႃးတဵၵ်း သႅတ်ႉ တီႈတၢင်းတႂ်ႈမၼ်းၼႆႉၶႃႈၼေႃႈ။ သႅတ်ႉတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ သႅတ်ႉတွၼ်ႈတႃႇ ဝီႇဝူဝ်ႇ ႁဝ်းၶႃႈၵေႃႈ လိူၵ်ႈတီႈ ဝီႇဝူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ သႅတ်ႉယဝ်ႉ မၼ်းၵေႃႈတေႁဵတ်းၵၢၼ်ၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼမ်ႉၶူင်းဝႅပ်ႉပရူဝ်ႇ ၵပ်း ၼမ်ႉတဵင်း 2017 ၼႆႉၶႃႈၼေႃႈ။ မႃးတင်းသွင်ဢၼ်ၼႆႉၶႃႈၼေႃႈ။ မိူဝ်ႈၵႆႈၼၼ်ႉၵေႃႈ ပႆႇဢွၵ်ႇမႃးၼႆႉၶႃႈ။ ၵမ်းၼႆႉၵေႃႈ ဢွၵ်ႇမႃးတင်းသွင်ဢၼ်ယဝ်ႉၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ မႃးတူၺ်းတီႈၼႂ်းထိမ်းမၼ်းတီႈၼႆႈၼႆႉၶႃႈၼေႃႈ။ ထိမ်း ဢၼ်ၼႆႉ ၸၢမ်းတင်ႈၸၢမ်းတူၺ်းၵူၺ်းၼႆၶႃႈၼေႃႈ။ ဢမ်ႇပေႃးၵဵဝ်ႇသင်ၵၼ်ၼင်ႇၵဝ်ႇၼႆၶႃႈၼေႃႈ။ ဢၼ်ၼႆႉ ထိမ်းမၼ်းၵူၺ်းၼႆၶႃႈၼေႃႈ။ ၶဝ်တေၶဝ်ႈၵႂႃႇတူၺ်းတီႈ သင်ၸိူဝ်ႉႁဝ်းၶဝ်ႈမႃးတီႈၼႆႈၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇတူၺ်းတီႈ တူဝ်ထီႇၼၼ်ႉ မိူၼ်ၵဝ်ႇၼႆၶႃႈၼေႃႈ။ ဢမ်ႇပႆႇမႃးၼႆၶႃႈၼေႃႈ။ System default ဢေႃႈ default ဢမ်ႇပႆႇမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵႂႃႇတႅမ်ႈၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ၸၢမ်းတူၺ်းလၢႆလၢႆၵမ်းၼႆၶႃႈၼေႃႈ။ ဢမ်ႇၶိုၼ်ႈမႃးသေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ တေၵႂႃႇတီႈ သႅတ်ႉၾွၼ်ႉ ၼႆထႅင်ႈၵမ်းၼႆၶႃႈၼေႃႈ။ ၸၢမ်းႁဵတ်းတူၺ်းလၢႆလၢႆၵမ်းၶႃႈၼေႃႈ ပီႈၼွင်ႉၶဝ်ၼႆၶႃႈၼေႃႈ။ ၵမ်း မၢင်ၵမ်းၼႆႉၵေႃႈ ဢမ်ႇလႆႈၼႆၶႃႈၼေႃႈ။ ၶႃႈတေတဵၵ်းတီႈ လူဝ်ႇၵူဝ်ႇ ၼႆႉၼႆၶႃႈၼေႃႈ။ လူဝ်ႇၵူဝ်ႇ ၼႆႉ တေမီးတီႈၼႆႈၼႆၶႃႈၼေႃႈ။ ၶႃႈတေတဵၵ်းဢၼ်ၼႆႉ ၸၢမ်းတူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းသႅတ်ႉ တီႈၼႆႈထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈတူဝ်ထီႇၼႆႉၶႃႈၼေႃႈ။ ၶႃႈ ၼမ်ႉတဵင်းၼႆႉ မႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းဢပ်ႉတဵတ်ႉႁဵတ်းၽိတ်းၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶဝ်ႈမႃးတီႈ သႅတ်ႉၾွၼ်ႉယဝ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ၵႂႃႇလူတ်ႇ ၵႂႃႇၸၼ်ဢဝ် ၸိူင်ႉႁိုဝ်ၶႃႈၼေႃႈ။ မိူၼ်ၸိူင်ႉမႃးတီႈ ၵမ်းၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ်မႃးတီႈ ၾွၼ်ႉတီႈၼႆႈၼႆၶႃႈၼေႃႈ။ မႃးလိူၵ်ႈတီႈ သျၢၼ်းၾွၼ်ႉၼႆၶႃႈၼေႃႈ။ မႃးတီႈၼႆႈ မႃးလိူၵ်ႈတီႈ သျၢၼ်းၾွၼ်ႉ ၸိူင်ႉၶႃႈႁဝ်းႁဵတ်းၵႂႃႇၼၼ်ႉၼႆၶႃႈၼေႃႈ။ လိူၵ်ႈတီႈ သျၢၼ်းၾွၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁႃလိၵ်ႈတႆးသေဢၼ်ဢၼ်သေ တိတ်းတင်ႈၵႂႃႇယဝ်ႉၼႆ သင်ၸိူဝ်ႉဝႃႈ တိတ်းတင်ႈယဝ်ႉ တူဝ်လီငၢမ်း ပီႈၼွင်ႉၶဝ်ၵေႃႈ မႃးတီႈဝႃႈ လူဝ်ႇၵူဝ်ႇ တီႈၼႆႈၼႆၶႃႈၼေႃႈ။ တီႈထႅဝ်လူဝ်ႇၵူဝ်ႇ တီႈၼႆႈၼႆၶႃႈၼေႃႈ။ တဵၵ်းတီႈလူဝ်ႇၵူဝ်ႇ တီႈၼႆႈၼႆၶႃႈၼေႃႈ။ တီႈဢၼ်ႁဝ်းၶႃႈသႂ်ႇၶဝ်ႈၵႂႃႇၼၼ်ႉ မၼ်းတေမီးမႃးတီႈၼႆႈ တင်းသွင်ဢၼ်ၼႆၶႃႈၼေႃႈ။ ၶႃႈၵေႃႈတေသႂ်ႇ မိူဝ်ႈၵႆႈ ၼမ်ႉတဵင်းၵႂႃႇယဝ်ႉဢၼ်ၼိုင်ႈၼႆၶႃႈၼေႃႈ။ ၼမ်ႉၶူင်းဝႅပ်ႉပရူဝ်ႇၼႆၶႃႈၼေႃႈ။ ၸၢမ်းတူၺ်းထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈဝႃႈ သႅတ်ႉ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၶႅပ်းႁၢင်ႈၵူၼ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈတူဝ်ထီႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၼမ်ႉၶူင်းဝႅပ်ႉပရူဝ်ႇၵေႃႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈ ၼမ်ႉၶူင်းဝႅပ်ႉပရူဝ်ႇ ၸၢမ်းတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပပ်ႉပႆႇၸႂ်ႉၼႆၶႃႈၼေႃႈ။ ဢၢပ်ႉပလၢႆးၼႆၶႃႈၼေႃႈ တီႈၼႆႈၶႃႈ။ ယႃႇပေၵွင်ႈၼႆၶႃႈၼေႃႈ။ တူၺ်းလီလီၼႆၶႃႈၼေႃႈ။ ၵမ်းဢွၼ်တၢင်းသုတ်းၼၼ်ႉ ဢမ်ႇလႆႈၼႆၶႃႈၼေႃႈ။ ၵမ်းလိုၼ်းၼႆႉလႆႈၼႆၶႃႈၼေႃႈ။ တူၺ်းဝီႇတီႇဢူဝ်ႇတေႃႇပေႃးယဝ်ႉၼႆၶႃႈၼေႃႈ။ ယႃႇပေၸႂ်မႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶိူင်ႈ ရုၼ်ႈလဵဝ်ၵၼ် မၼ်းတိုၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သႂ်ႇၼမ်ႉၶူင်းဝႅပ်ႉပရူဝ်ႇသႂ်ႇၼႆႉၶႃႈၼေႃႈ။ မၼ်းတေပဵၼ်မီးတူင်ႇၶႆႇပႃၼႆႉၶႃႈၼေႃႈ။ ၼမ်လႆႈၼႆႉၶႃႈၼေႃႈ မီးတူင်ႇၶႆႇပႃယူႇၼႆႉၶႃႈ။ ပေႃးၸိူင်ႉၼၼ် ၶႃႈႁဝ်းတေၵႂႃႇလိူၵ်ႈတီႈ ၼမ်ႉတဵင်း 2017 တူၺ်းထႅင်ႈၵမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇထုပ်ႉမၼ်းဢပ်ႉတဵတ်ႉၼႆႉၶႃႈၼေႃႈ။ ဢႅပ်ႉမၼ်းၶမ်ယူႇၼႆႉၶႃႈ။ မႃးတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉမၼ်း ဢေႃႈၶႃႈ ဢၼ်ၼႆႉ တူဝ်လိၵ်ႈတႆး ပဵၼ်တူင်ႇၶႆႇပႃၼႆႉၶႃႈၼေႃႈ။ ဢၢၼ်ႇဢမ်ႇလႆႈမူတ်းၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ်ၵေႃႈ ၶဝ်ႈမႃးတီႈ ဢၢႆႉထိမ်းၼႆႉၶႃႈၼေႃႈ။ ဢဝ်ၼမ်ႉတဵင်း 2017 ၼႆႉၶႃႈၼေႃႈ။ ယဝ်ႉၵေႃႈ ပပ်ႉၶျႆႉ ယဝ်ႉၵေႃႈ ၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ SAI SKL ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၸႂ်ႉၼမ်ႉတဵင်း 2017 ၼႆႉၶႃႈၼေႃႈ။ ထုၵ်ႇမႅၼ်ႈၸွမ်းတီႈ ပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ။ ၵူၺ်းၵႃႈ ဢႄႇသႂ်ႇမၼ်းၼႆႉၶႃႈၼႃႇ ဢႄႇသႂ်ႇမၼ်း တေၵႂႃႇယူႇတၢင်းလင်ၼႆႉၶႃႈၼေႃႈ။ ၶႃႈႁဝ်းတႅမ်ႈၽိတ်းႁိုဝ် ဢမ်ႇၼၼ်ၵေႃႈ ၾွၼ်ႉမၼ်းၽိတ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼမ်ႉတဵင်း 2017 ၼႆႉၶႃႈၼေႃႈ။ ယူႇတီႈၶီးပွတ်ႉ တီႈၶႃႈႁဝ်းတႅမ်ႈ ဢမ်ႇၼၼ်ၵေႃႈ တေပဵၼ် ယွၼ်ႉပိူဝ်ႈ ၶိူင်ႈမၼ်းၼႆႉၶႃႈၼေႃႈ ဢမ်ႇပေႃးၸႅင်ႈလႅင်းလီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၼမ်ႉတဵင်း 2017 သေ ၸႂ်ႉလႆႈယူႇၼႆႉၶႃႈၼေႃႈ။ ပဵၼ်ဢၼ်ဢၢၼ်ႇလႆႈတႅမ်ႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇတႅမ်ႈမၼ်းသမ်ႉ တေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ၵေႃႈ တွၼ်ႈတႃႇတႅမ်ႈၵေႃႈ ၵႂႃႇတီႈ ပလေးသတူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃတီႈ ပၢင်လူင်ၵေႃႈလႆႈၼႆႉၶႃႈၼေႃႈ။ PANG ၼႆႉၶႃႈၼေႃႈ။ ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ၵေႃႈ ဢဝ်ပၢင်လူင်ၶီးပွတ်ႉၼႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈ။ တဵၵ်း ႁဝ်းၵေႃႈယွမ်းႁပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းလူတ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ႁဝ်းၶႃႈၵေႃႈ မႃးပိုတ်ႇဢႅပ်ႉတီႈၼႆႈၶႃႈ။ ယဝ်ႉၵေႃႈ မႃးတီႈ ဢႅၼ်ႇဢေးပိူဝ်ႇ ၼႆႉၶႃႈၼေႃႈ။ ဢဝ်ဢၼ်ၼႆႉၼႆႉၶႃႈၼေႃႈ။ ဢႅၼ်ႇဢေးပိူဝ်ႇ ၼႆႉ ႁဝ်းၶႃႈၵေႃႈ ပိုတ်ႇပၼ်ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇပႆႇလႆႈပိုတ်ႇၼႆႉၶႃႈၼေႃႈ။ ပိုတ်ႇႁႂ်ႈမၼ်းသွမ်ႇသွမ်ႇ ပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းပိုတ်ႇၼႆႉၶႃႈ။ ယဝ်ႉၵေႃႈ တူၵ်းလူင်း ဢူဝ်ႇၶေႇ ၼႆႉၶႃႈၼေႃႈ။ ယဝ်ႉၵေႃႈ ထွႆလင်ၵႂႃႇၶိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးတီႈ ဢိၼ်ႇပုတ်ႉ လႅင်းၵူဵတ်ႉ ၼႆႉၶႃႈၼေႃႈ။ ဝႃႈတေဢဝ်ၽႃႇသႃႇသင်လၢႆလၢႆၼႆႉ ႁဝ်းၶႃႈၵေႃႈ ဢဝ်တီႈ ထႆးၼႆႉၶႃႈၼေႃႈ။ ယဝ်ႉၵေႃႈ ဢင်းၵိတ်ႉ လႄႈၵေႃႈ သျၢၼ်းယူႇၼီႇၶူတ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆႉၶႃႈ။ ယဝ်ႉၵေႃႈ မႃးတီႈၼႆႈၼႆႉၶႃႈၼေႃႈ။ သလႅၵ်ႉ ဢိၼ်ႇပုတ်ႉ မႅတ်ႉတတ်ႉ ၼႆႉၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈၵေႃႈ လိူၵ်ႈတီႈ ပၢင်လူင်ၶီးပွတ်ႉ ၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈတႅမ်ႈလိၵ်ႈထႆးဝႃႈသင်ဝႃႈ ၸိူဝ်းၼႆႉပႃးၼႆၵေႃႈ တီႈပၢင်လူင်ၶီးပွတ်ႉၼႆႉ ဢမ်ႇပႃးလိၵ်ႈထႆး ပႃးယူႇၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်ဢမ်ႇယၢမ်ႈၼႆၵေႃႈ ၵႂႃႇၸႂ်ႉၶီးပွတ်ႉမၼ်းၶိုၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတႅမ်ႈၸၢမ်းတူၺ်းၼႄပၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ပၢင်လူင်ၶီးပွတ်ႉႁဝ်းၶႃႈ မႃးတီႈၼႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလၢၵ်ႇသေၶၢမ်ႈၸိူင်ႉၼႆၶႃႈၼေႃႈ။ မီးၽႃႇသႃႇထႆးၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ လိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ဢၢၼ်ႇလႆႈလီၼႃႇၼႆၶႃႈၼေႃႈ။ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ဢၢၼ်ႇလႆႈလီယဝ်ႉၼႆၶႃႈၼေႃႈ။ ၸႂ်ႉၼမ်ႉတဵင်း 2017 ၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉပၢင်လူင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸႂ်ႉၶီးပွတ်ႉဢၼ်ၼႆႉယဝ်ႉၼႆၶႃႈၼေႃႈ။ ၶႂ်ႈတႅမ်ႈလိၵ်ႈထႆး ၶႂ်ႈလႆႈၶီးပွတ်ႉဢၼ်ၵဝ်ႇမၼ်းၶိုၼ်းၼႆၶႃႈ တေႁဵတ်းၸိူင်ႉႁိုဝ်ၼႆၶႃႈ။ ပီႈၼွင်ႉၶဝ်ၵေႃႈ တဵၵ်းၸေႈတီႈၼႆႈၶႃႈၼေႃႈ။ တဵၵ်းၸေႈဝႆႉႁိုင်ဢိတ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶီးပွတ်ႉပၢင်လူင်ဝႆႉယူႇၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈလႆႈၶီးပွတ်ႉဢၼ်ၵဝ်ႇမၼ်း တီႈတိတ်းမႃးၼႂ်းၶိူင်ႈၼၼ်ႉၼႆၵေႃႈ တဵၵ်းၸေႈဝႆႉၸိူင်ႉၼႆ ႁိုင်ႁိုင်ဢိတ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတူင်ႇသီႇၸဵင်ႇၼႆႉ ၶိုၼ်ႈမႃးၼႆၶႃႈၼေႃႈ။ ဢမ်ႇဝႃႈ ဝီႇဝူဝ်ႇ Y81 ၼႆၶႃႈၼေႃႈ၊ Y81 ဝီႇဝူဝ်ႇ V11 ၸိူဝ်းၼႆႉၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပၼ်တီႈၼႆႈၼႆၶႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈ ၾေႃႇ ဝီႇဝူဝ်ႇ ၼႆၶႃႈၼေႃႈ။ ဢဝ်ဢၼ်ဝီႇဝူဝ်ႇ ၼႆၶႃႈၼေႃႈ။ ၸၢမ်းၼႄထႅင်ႈၵမ်းၼႆၶႃႈၼေႃႈ။ တဵၵ်းၸေႈဝႆႉႁႂ်ႈၼႆၼႆၶႃႈၼေႃႈ။ မႃးတီႈတဵၵ်းသီႇၸဵင်ႇၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ မၼ်းတေမႃးႁႂ်ႈႁဝ်းၶႃႈလိူၵ်ႈၶီးပွတ်ႉမၼ်းၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈတေဢဝ်ၶီးပွတ်ႉဢၼ်ၵဝ်ႇၼႆၵေႃႈ ဢဝ်ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶီးပွတ်ႉတီႈဢၼ်တိတ်းမႃးၼႂ်းၶိူင်ႈၼၼ်ႉ တေၶိုၼ်ႈမႃးပၼ်ၼႆၶႃႈၼေႃႈ။ ၶီးပွတ်ႉဢၼ်တိတ်းမႃးၼႂ်းၶိူင်ႈၵေႃႈ ၶိုၼ်ႈမႃးပၼ်ၵမ်းလဵဝ်ၼႆၶႃႈ။ သင်ၸိူဝ်ႉၶႂ်ႈပိၼ်ႇတႅမ်ႈလိၵ်ႈတႆးၼႆၵေႃႈ တဵၵ်းတီႈသီႇၸဵင်ႇ တဵၵ်းတီႈၼႆႈၸေႈဝႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢၼ်လမ်လမ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈပၼ်တီႈပၢင်လူင်ၶီးပွတ်ႉၼႆၶႃႈၼေႃႈ။ ၵႃႈၼႆႉၵူၺ်းၼႆၶႃႈၼေႃႈ။ လၢႆႈၵႂႃႇလၢႆႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ SA KL ဝီႇတီႇဢူဝ်ႇ ၼႆၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။